မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 5 ပီ 2021 ၶႃႈ။ ၼႂ်းတွၼ်ႈၼႆႉၶႃႈၼႃႇ ၶၢဝ်ႇသၢႆမွၵ်ႇႁွမ် တေဢွၼ်ပီႈၼွင်ႉၶႃႈ မိူဝ်းတူၺ်း ငဝ်းလၢႆးတီႈၼႂ်းမိူင်းတႆးဢိတ်းၼိုင်ႈၼႆၶႃႈၼေႃႈ ဝႃႈပဵၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ်ယူႇၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽေးသၽႃႇဝ ဝႃႈၸိူင်ႉၼႆၶႃႈ။ ၾူၼ်တူၵ်းလူမ်းလႅင်ႉ ၽတ်ႉႁၢဝ်ႈႁႅင်း လင်ႁိူၼ်းၵူၼ်းမိူင်း လူႉၵွႆ 35 လင်ၼႆၶႃႈဢေႃႈ။ ၽွင်းၶၢဝ်းႁူဝ်ႁိုဝ်ၸိူင်ႉၼႆၼႆ ၵႆႉမီးလူမ်းလႅင်ႉ ၽတ်ႉႁၢဝ်ႈႁႅင်းလႄႈ ၼႂ်းမိူင်းတႆးႁဝ်း လႆႈထူပ်းၽေးသၽႃႇဝယူႇၵူႈပီပီ။ မိူၼ်ၼင်ႇ ၵိင်ႇၸႄႈဝဵင်းၶူဝ်လမ် ပီၼႆႉၵူၺ်း ထူပ်းၽေးသၽႃႇဝ လၢႆပွၵ်ႈလၢႆၵမ်းယဝ်ႉ ဝႃႈၼႆၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 5 ပီ 2021 လိူၼ် 5 လွင်ႈ 10 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်း 12 မူင်း 50 ၼၼ်ႉ ပဵၼ်ၽေးသၽႃႇဝ ၾူၼ်ၵိုင်ႉၵၢင်ႉတူၵ်း လူမ်းလႅင်ႉၽတ်ႉႁၢဝ်ႈႁႅင်းသေ တုမ်ႉတိူဝ်ႉႁိူၼ်းယေးၵူၼ်းမိူင်း တီႈၵဵင်းၶမ်း ဢိူင်ႇၶူဝ်ဢုတ်ႇ ၵိင်ႇၸႄႈဝဵင်းၶူဝ်လမ် ၸႄႈဝဵင်းၼမ်ႉၸၢင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်းၼႆၶႃႈဢေႃႈ။ ႁိူၼ်းယေးၵူၼ်းမိူင်း ဢၼ်လႆႈထုၵ်ႇလူမ်းလႅင်ႉၽတ်ႉၼႆႉ ပဵၼ်တီႈဝၢၼ်ႈႁူၵ်းလၵ်းလႄႈ ပႅတ်ႇလၵ်း ဢမ်ႇၼၼ် ဝၢၼ်ႈမႂ်ႇၽႃငၢပ်ႇ တင်းၼမ် 35 လင်လႄႈ တီႈဝၢၼ်ႈၵၢတ်ႇလိူဝ်ႇ ႁိူၼ်းယေးလူႉၵွႆၼိုင်ႈလင်။ ၵမ်ႈၼမ်ၼႆ လူမ်းလႅင်ႉၽတ်ႉဢဝ်လဵၵ်းမုင်းႁိူၼ်း ပိဝ်တူၵ်းသေလႄႈ ၶူဝ်းၶွင်ၼႂ်းႁိူၼ်းယေးၼေႃႈ မိူၼ်ၸိူင်ႉၼင်ႇ ၶူဝ်းၼုင်ႈတၢင်းဝႆ ၽႃႈႁူမ်ႇၶူဝ်းၼွၼ်း တီႈယူႇသၢင်ႈၵိၼ်သဝ်း ၶဝ်ႈပိူၵ်ႇၸိူဝ်းၼႆႉ လႆႈထုၵ်ႇၾူၼ်တူၵ်းယမ်သႂ်ႇတင်းမူတ်းၼႆဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 5 ပီ 2021 ပူၼ်ႉမႃးၼၼ်ႉၵေႃႈ ၾူၼ်တူၵ်းႁၢဝ်ႈႁႅင်း ပႃးမၢၵ်ႇႁဵပ်း သမ်ႉမီးလူမ်းလႅင်ႉၽတ်ႉပႃးထႅင်ႈသေ ႁူင်းသဝ်းလုၵ်ႈႁဵၼ်း ႁူင်းႁဵၼ်းပရႁိတၼွင်ၽႃ ဢၼ်မႅၼ်ႈၽွင်းတိုၵ်ႉၵေႃႇသၢင်ႈၼၼ်ႉ လႆႈထုၵ်ႇတူၼ်ႈမႆႉမၢၵ်ႇမူင်ႈႁၵ်း ပုတ်းလူမ်ႉတဵင်သႂ်ႇ လူႉၵွႆၵႂႃႇသွင်ႁွင်ႈလႄႈ ႁိူၼ်းၵူၼ်းမိူင်းၵမ်ႈၽွင်ႈၵေႃႈ မီးလွင်ႈလူႉၵွႆပႃးၼႆဢေႃႈ။ တီႈႁူင်းႁဵၼ်းပရႁိတၼွင်ၽႃ ၼႂ်းပီၼႆႉၵူၺ်း လႆႈထူပ်းၽေးသၽႃႇဝ လၢႆပွၵ်ႈလၢႆၵမ်းယဝ်ႉၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ပီ 2021 ပူၼ်ႉမႃးၼၼ်ႉၵေႃႈ လူမ်းလႅင်ႉၶၢဝ်းမႆႈ ဢၼ်မီးပႃးၾူၼ်မၢၵ်ႇႁဵပ်းလႄႈ လူမ်းလႅင်ႉလူင်ၼၼ်ႉၼႆ လႆႈၽတ်ႉၶဝ်ႈတီႈႁူင်းႁဵၼ်းပရႁိတ ပွၵ်ႈၵမ်းၼိုင်ႈသေ ႁဵတ်းႁႂ်ႈလဵၵ်းမုင်းလင်ၶႃးႁူင်းသဝ်းလုၵ်ႈႁဵၼ်း တီႈမိုဝ်ႉႁုင်ၶဝ်ႈၽၵ်း ဢွင်ႈတီႈၵိၼ်ယႅမ်ႉလႄႈ ဢွင်ႈတီႈႁပ်ႉၶႅၵ်ႇၸိူဝ်းၼႆႉ လႆႈထုၵ်ႇလူမ်းၽတ်ႉပိဝ်ၵႂႃႇတင်းမူတ်းၼႆဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ဢွၵ်ႇဝႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈတေမႃးၼႂ်းတွၼ်ႈၵၢၼ်ဢုပ်ႇဢူဝ်းၵၼ်ၼႆၶႃႈၼႃႇ ပီႈပီႈၼွင်ႉၼွင်ႉႁဝ်းၶႃႈ။ ဢွၼ်တၢင်းၼႆႉ ၶၢဝ်ႇသၢႆမွၵ်ႇႁွမ် ယွၼ်းထၢမ်ပီႈၼွင်ႉႁဝ်းၶႃႈဢိတ်းၼိုင်ႈၶႃႈၼႃႇ။ ၽူႈထွမ်ႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၼႆႉၶႃႈ ၸွင်ႇယၢမ်ႈယူႇႁိူၼ်းၶႃႈၶႃႈႁိုဝ်၊ ၸွင်ႇယၢမ်ႈယူႇႁိူၼ်းမုင်းၶႃႈ။ မိူၼ်ၸိူင်ႉၼင်ႇဝႃႈ ႁိူၼ်းတီႈဢၼ်ဢဝ်ၽႃ ၽႃမၼ်းၵေႃႈပဵၼ်ၶႃးႁႃႉ ၽႃမၼ်းၵေႃႈပဵၼ်မႆႉ တႄႉၸိူဝ်းၼႆႉၶႃႈ ၸွင်ႇယၢမ်ႈယူႇၶႃႈႁိုဝ်ၼႆၶႃႈၼေႃႈ။ ႁိူၼ်းတီႈဢၼ်ႁဝ်းၶႃႈၼႄဝႃႈယူႇတီႈၼႂ်းၶႅပ်းႁၢင်ႈၼႆႉ ၽႃမၼ်းၵေႃႈဢဝ်ၽၢၵ်ႇႁဵတ်းလႄႈၸိူဝ်းၼႆႉ ၽႂ်လႂ်တီႈဝႃႈယၢမ်ႈယူႇဢေႃႈၼႆ ၸွႆႈတဵၵ်းပၼ်မႃးၼိုင်ႈၽွင်ႈၶႃႈၼႃႇ။ ၽႂ်လႂ်တီႈမီးတူဝ်ထူပ်းတီႈယၢမ်ႈယူႇႁိူၼ်းၶႃးၼႆ ၸွႆႈတဵၵ်းပၼ်မႃးၼိုင်ႈၽွင်ႈၶႃႈ။ ၽႂ်လႂ်တီႈဝႃႈ ဢလူဝ်း ႁဝ်းၼႆႉ တင်ႈတႄႇၵိူတ်ႇမႃးၵေႃႈ လႆႈယူႇႁိူၼ်းဢုတ်ႇၵမ်းလဵဝ်ဝႃႈႁဝ်းၼႆၵေႃႈ ပၼ်မႃးသွင်ၶႃႈၼေႃႈ။ ၽႂ်လႂ်တီႈဢမ်ႇယၢမ်ႈမီးတူဝ်ထူပ်းယူႇႁိူၼ်းၶႃးဝႃႈ သင်ဝႃႈၸိူင်ႉၼႆၼႆ ပၼ်မႃးသွင်ၶႃႈၼေႃႈ။ ၵေႃႈၶႂ်ႈႁူႉမိူၼ်ၵၼ်ဝႃႈ ၽူႈထွမ်ႇလၢႆးၵၢၼ်ၶၢဝ်ႇသၢႆမွၵ်ႇႁွမ်ၼႆႉ ပဵၼ်ၸိူင်ႉႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ၶႂ်ႈယွၼ်းထၢမ်ဝႃႈ ၸွင်ႇမီးတူဝ်ထူပ်းၼႆၶႃႈၼႃႇ။ ၼႂ်းတွၼ်ႈၼႆႉၼေႃႈ ၶၢဝ်ႇသၢႆမွၵ်ႇႁွမ် တေယွၼ်းၶႆႈၼႄတူဝ်ထူပ်းတူဝ်ၸဝ်ႈၵဝ်ႇဢိတ်းၼိုင်ႈၶႃႈ။ ပေႃးဝႃႈလၢတ်ႈလွင်ႈၸိူင်ႉၼႆၼႆၵေႃႈ ၶုၵ်းၸႂ်လႆႈမႃးၵမ်းလဵဝ် မိူဝ်ႈၽွင်းတီႈပဵၼ်လုၵ်ႈဢွၼ်ႇၶႃႈၼႃႇ။ မိူဝ်ႈၽွင်းတီႈပဵၼ်လုၵ်ႈဢွၼ်ႇၼႆႉ ႁဝ်းၶႃႈယူႇႁိူၼ်းၸိူင်ႉၼႆၶႃႈၼႃႇ၊ ႁိူၼ်းမုင်းၶႃး ယဝ်ႉၵေႃႈ ဢၼ်ၵၢင်မၼ်းၵေႃႈပဵၼ်ၽႃ ပဵၼ်ၽၢၵ်ႈၼေႃႈ တေလႆႈဝႃႈၼႆ ပဵၼ်ၽၢၵ်ႈပဵၼ်ႁၢင်ႈၸိူင်ႉၼႆဢႃႇ။ ပေႃးယဝ်ႉၵေႃႈ မိူဝ်ႈပွၵ်ႈၼိုင်ႈၼႆႉ လူမ်းၼႆႉမၼ်းမႃးႁႅင်းၼႃႇ ဢဝ်ၼႃႇ တင်းၾူၼ်တင်းလူမ်းၸိူင်ႉၼႆၶႃႈ မႃးႁႅင်းၼႃႇ ယဝ်ႉၵေႃႈ ဢၼ်လူမ်းၼႆႉ မၼ်းမႃးၽတ်ႉဢဝ်လင်ၶႃးၼႆႉၵႂႃႇပႅတ်ႈမူတ်းၼႃႇ၊ ၽတ်ႉဢဝ်လင်ၶႃးၼႆႉၵႂႃႇပႅတ်ႈမူတ်း ယဝ်ႉၵေႃႈ ဢၼ်ပဵၼ်ၽႃႈႁူမ်ႇၶူဝ်းၼွၼ်း ၸိူင်ႉၼႆ ယမ်းမူတ်း။ ၵွပ်ႈၼၼ် ၶၢဝ်းမႃးႁၼ်ႁၢင်ႈဢၼ်ၼႆႉၵေႃႈ ဢဝ်ၶုၵ်းၸႂ်လႆႈမိူဝ်ႈၵေႃႉလဵၵ်ႉၼႆႉ ပဵၼ်ၸိူင်ႉၼႆၶႃႈၼႃႇ။ ပေႃးဝႃႈ ၸၢတ်ႈပၢၼ်ၶၢဝ်းသၢႆမွၵ်ႇႁွမ် ယၢမ်ႈႁူပ်ႉထူပ်းၺႃး လႆႈဢဝ်ၽႃႈႁူမ်ႇၶူဝ်းၼွၼ်းဝႃႈသင်ဝႃႈ ၸိူင်ႉၼႆ လႆႈမႃးတၢၵ်ႇၶိုၼ်းႁႂ်ႈၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ လင်ၶႃးၼႆႉ မၼ်းပိဝ်ပဵၼ်မူတ်းယဝ်ႉၶႃႈၼႃႇ။ ၶူဝ်းဝႃႈသင်ဝႃႈ ၸိူင်ႉၼႆ ၼႂ်းႁေႃၼႂ်းႁိူၼ်းၵေႃႈ ယမ်းမူတ်းၼႆၶႃႈ။ ႁႄႉလႄႈ တီႈၼႂ်းမူႇဝၢၼ်ႈႁဝ်းၼၼ်ႉ မၼ်းၵေႃႈမီးယူႇလၢႆလၢႆႁိူၼ်းၼႃႇ တီႈၺႃးၼႆႉ။ မိူၼ်ၸိူင်ႉတူဝ်ယၢင်ႇမၼ်း ပေႃးဝႃႈမီး 10 ဝၢၼ်ႈၼႆ ဢမ်ႇၸႂ်ႈဢႃႈ မီး 10 ဝၢၼ်ႈၼႆ ဢၼ်ဢမ်ႇၺႃးလင်ၶႃးႁိူၼ်းပိဝ်ၵႂႃႇၼႆၶႃႈၼႃႇ တေမီးမွၵ်ႈလင်သွင်လင် မွၵ်ႈၵႃႈၼၼ်ႉၵူၺ်းၶႃႈၼႆ လိူဝ်ၼၼ်ႉၼႆၵေႃႈ ၺႃးၵၼ်မူတ်းၶႃႈ။ ၵွပ်ႈၼၼ်လႄႈ ဢလူဝ်ႇဝႆႉ ပေႃးလူမ်းလူင်သင်မႃးၼႆၼႆႉ လီၵူဝ်ၼႃႇၼႆ ၸိူင်ႉၼၼ်ၼၼ်ႉၶႃႈၼႃႇၼေႃႈ။ ၽႂ်မီးတူဝ်ထူပ်းၽွင်ႈၶႃႈ ၶႆႈၼႄၵၼ်လႆႈၼႆၶႃႈၼႃႇ။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၼႆႉၵေႃႈပဵၼ်သၽႃႇဝၼၼ်ႉၶႃႈၼႃႇၼေႃႈ ငဝ်းလၢႆးၽေးသၽႃႇဝၼႆႉၶႃႈ။ ၵွပ်ႈပိူဝ်ႈဝႃႈ တီႈၼႂ်းမိူင်းႁဝ်းၶႃႈၼေႃႈ မၢင်တီႈၼႆႉ ပိူၼ်ႈဢဝ်ၶႃးၼႆႉၶႃႈၼႃႇ မႃးမုင်းၶႃး ႁိူၼ်းမုင်းၶႃးၼႆႉၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ဝၢၼ်ႈမိူင်းႁဝ်း မၢင်ပိုၼ်ႉတီႈၵေႃႈ ၶိုၼ်ႈယႂ်ႇမႂ်ႇသုင်မႃးယဝ်ႉ ဢဝ်လဵၵ်းမႃးမုင်းၼေႃႈ ဢဝ်လဵၵ်းမႃးမုင်း မၢင်တီႈၵေႃႈ တေဢဝ်ဢုတ်ႇ ၸိူင်ႉၼႆမႃး ၵႃႈပိူင်ၶႃႈၼေႃႈ ပိူၼ်ႈႁွင်ႉၼႆႉၼႃႇ ဢၼ်ၼႆႉမႃးမုင်းလႄႈ ၸိူင်ႉၼႆၵေႃႈတေမီး။ ဢေႃႈၶႃႈ ၵူၺ်းၵႃႈ မၢင်တီႈၵေႃႈ တေၸႂ်ႉၶႃးႁၢင်ႈၸိူင်ႉၼႆမုင်းၵေႃႈ တေမီးယူႇၼေႃႈ။ မိူၼ်ၼင်ႇၶႃးသႂ်ၶႃႈၼေႃႈ မၼ်းတေမီးၶႃးသႂ် တီႈပိူၼ်ႈဢဝ်မႃးမုင်းႁိူၼ်းၼႆႉ ၶႃးသႂ် ယဝ်ႉၵေႃႈ တွင်တိုင်းၼႆၶႃႈၼေႃႈ။ ပီႈၼွင်ႉၶႃႈ ၽူႈပၼ်ႁႅင်းသၢႆမွၵ်ႇႁွမ် ၸွင်ႇၽႂ်လႆႈယၢမ်ႈၽႆးၶႃးၶႃႈ လၢတ်ႈၼႄၵၼ်လႆႈၶႃႈၼႃႇ ဢုပ်ႇဢူဝ်းၵၼ်ၶႃႈၼေႃႈ ၼႂ်းတွၼ်ႈၵၢၼ်ဢုပ်ႇဢူဝ်း သင်ဝႃႈၸိူင်ႉၼႆ ၶႃႈသၢႆမွၵ်ႇႁွမ်ၼႆႉၶႃႈၼႃႇ တေလၢတ်ႈၼႄတူဝ်ထူပ်းဢိတ်းၼိုင်ႈ။ မိူဝ်ႈၶႃႈႁဝ်းၵေႃႉလဵၵ်ႉၼႆႉၵေႃႈ ယူႇၸွမ်းဝၢၼ်ႈၶႃႈၼႃႇ မၼ်းၵေႃႈလီၵျေႃႇၼႃႇ ၶႃႈၵေႃႈၽူမ်ႇၸႂ်ဢႃႇ တီႈယႂ်ႇမႃး တီႈၼႂ်းဝၢၼ်ႈၼႆႉ ႁၢင်ႈၸိူင်ႉၼႆၼႆႉ ဢၼ်ၽႆးၶႃးၼႆႉ ၶႃႈမေႃၼႃႇ ၽႆးတွင်ၵေႃႈမေႃၶႃႈ ၽႆးၶႃးၵေႃႈမေႃၶႃႈ။ ႁဵတ်းၼႆၵေႃႈၼေႃႈ မႃးၸွႆႈၼႄပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼႃႇ။ မႃးၽႆးၶႃး ၶႃးၵေႃႈမေႃၽႆးၶႃႈ ဢၼ်ပဵၼ်တွင်ၼၼ်ႉၵေႃႈမေႃယူႇၼႆၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆ မၼ်းၵေႃႈလီၵျေႃႇမဵဝ်းၼိုင်ႈၶႃႈၼေႃႈ လွင်ႈတီႈယူႇၸွမ်းဝၢၼ်ႈၼေႃႈ သင်ဝႃႈၸိူင်ႉၼႆၼႆ ၶႃႈသၢႆမွၵ်ႇႁွမ် လႆႈႁၢင်ႈႁႅၼ်းဝႆႉၶေႃႈမုၼ်းဢၼ်ၼိုင်ႈၶႃႈၼႃႇ တီႈဢၼ်ပိူၼ်ႈလႆႈၶူၼ်ႉၶႂႃႉဢွၵ်ႇမႃးယဝ်ႉၶႃႈၼေႃႈ ဝႃႈၵူၼ်းမိူင်းတႆးႁဝ်းၶႃႈၼႆႉ ၾိင်ႈလွင်ႈႁဵတ်းၵၢၼ်ၼႆႉ မၼ်းပဵၼ်ၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ၸဵမ်မိူဝ်ႈလုၵ်ႈဢွၼ်ႇႁေ တေႃႇပေႃးထိုင်ၵူၼ်းၼုမ်ႇ ယဝ်ႉၵေႃႈ တေႃႇပေႃးမႃးထိုင်သႅၼ်းၵၢင်ၵူၼ်း ၸွင်ႇႁဵတ်းၵၢၼ်ႁဵတ်းငၢၼ်းၵၼ်ႁႃႉ မီးၾိင်ႈယၢမ်ႈၸိူင်ႉႁိုဝ် မီးတၢင်းယၢမ်ႈၸိူင်ႉႁိုဝ်ၼႆ ၶႃႈလႆႈႁၢင်ႈႁႅၼ်းဝႆႉဝႃႈ ၶေႃႈမုၼ်းဢၼ်ၼႆႉၼႃႇ ပေႃးမိူဝ်ႈၼႆႉ ဢမ်ႇမိူဝ်ႈၼႆႉၵေႃႈ မိူဝ်ႈၽုၵ်ႈ ဢမ်ႇၼၼ်ၵေႃႈ မိူဝ်ႈလႂ်သေဢမ်ႇဝႃႈၶႃႈၼေႃႈ ပေႃးမီးၶၢဝ်းယၢမ်းၼႆ တေဢဝ်မႃးၶႆႈၼႄပၼ်ပီႈၼွင်ႉႁဝ်း လွင်ႈၼႃႈၵၢၼ်ၶွင်ၵူၼ်းမိူင်းႁဝ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ဢၼ်ၵိူတ်ႇၶိုၼ်ႈတီႈၼႂ်းမိူင်းတႆးၼႆႉၶႃႈၼႃႇ ၵေႃႈဢဝ်မႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ဢၼ်ႁပ်ႉထွမ်ႇၶၢဝ်ႇသၢႆမွၵ်ႇႁွမ်ၼႆႉ ၵေႃႈၶႂ်ႈႁႂ်ႈႁဝ်းၶႃႈၼႆႉ မိူၼ်ၼင်ႇ ဢူၺ်းၵေႃႉဢူၺ်းသေၵၼ်ၶႃႈၼေႃႈ မီးသင်ၵေႃႈ မႃးဢုပ်ႇမႃးလၢတ်ႈမႃးၶႆႈၼႄၵၼ်။ မိူဝ်ႈၵေႃႉလဵၵ်ႉ ၽႂ်ယၢမ်ႈႁဵတ်းဢီသင်ၽွင်ႈ ၸွႆႈတႅမ်ႈၼႄမႃးပၼ်ၵွၼ်ႇလႆႈၶႃႈၼႃႇ။ ၶၢဝ်ႇသၢႆမွၵ်ႇႁွမ်ၼႆႉ မိူဝ်ႈၵေႃႉလဵၵ်ႉၼႆႉၶႃႈၼႃႇ ဢၼ်ၽႆးၶႃးၵေႃႈယၢမ်ႈၽႆးၶႃႈ ယဝ်ႉၵေႃႈ တွင် မၼ်းတေမီးၶႃးသႂ် မၼ်းၸႂ်ႈ မၼ်းတေမီးၶႃးသႂ် ယဝ်ႉၵေႃႈမီးတွင်တိုင်းၼေႃႈ တီႈပိူၼ်ႈဢဝ်မႃးမုင်းႁိူၼ်းၼႆႉ ဢၼ်ၼႆႉယၢမ်ႈႁဵတ်း မိူၼ်ၸိူင်ႉၼင်ႇ ၵႂႃႇၵဵပ်းတွင်ၼႆႉ မၼ်းတေမီးၼႃႇၼေႃႈ တီႈဝၢၼ်ႈႁဝ်း ပိူၼ်ႈၵႂႃႇၵဵပ်းတွင်ၼႆႉ ၶႃႈၵေႃႈၵႂႃႇၼႃႇ ၵူၺ်းၵႃႈဝႃႈ ဢမ်ႇပေႃးတွင်းလီလီ မိူၼ်ႁၢင်ႈယၢမ်ႈၵႂႃႇပွၵ်ႈၼိုင်ႈဢဝ်သေ ၵႂႃႇၵဵပ်းတွင်ၼႆႉၶႃႈၼႃႇ။ ၶႃႈ မိူဝ်ႈၵေႃႉလဵၵ်ႉၼႆႉၵေႃႈ ပဵၼ်ၵူၼ်းတီႈ ၸိူၵ်ႈၼႃႇၶႃႈၼႃႇ ပိူၼ်ႈႁဵတ်းသင်ၵေႃႈႁဵတ်းၸွမ်းမူတ်း ႁဵတ်းၵၢၼ်ႁဵတ်းငၢၼ်းၼႆႉ ၸိူင်ႉၼႆ ပိူၼ်ႈၵေႃႈၵဵပ်းတွင်ၼႆႉၵေႃႈ မိူၼ်ႁၢင်ႈၵႂႃႇပွၵ်ႈၼိုင်ႈၼႃႇ။ ယဝ်ႉၵေႃႈ မၼ်းတေမီးမိူၼ်ၸိူင်ႉၼင်ႇ ၵႂႃႇႁႃၽၵ်း ၸိူင်ႉၼႆၼေႃႈ ၵႂႃႇႁႃၽၵ်း ၵႂႃႇႁႃၾိုၼ်း ၸိူင်ႉၼႆၶႃႈ ၵႂႃႇႁႃပႃ ၵႂႃႇႁႃပႃလႄႈ ၸိူင်ႉၼႆၶႃႈၼေႃႈ။ ဢူဝ်ႈ မိူဝ်ႈၵေႃႉလဵၵ်ႉၼႆႉ လီၵျေႃႇၼႃႇ ၵႂႃႇၵဵပ်းမွၵ်ႇ ၸိူင်ႉၼႆ ၵႂႃႇၵဵပ်းမွၵ်ႇ ၵႂႃႇၵဵပ်းႁၢင်ႈ ၸိူင်ႉၼႆ။ မိူဝ်ႈၶၢဝ်းသၢႆမွၵ်ႇႁွမ်ၶိုၼ်ႈၵျွင်းၼႆႉ ဢၼ်ပဵၼ်ၶူးသွၼ်ႁဝ်းၼႆႉၵေႃႈ ၵျိူၵ်ႈဢွၼ်ၵႂႃႇၼႃႇ ပေႃးဝၼ်းလိုဝ်ႈ ဝၼ်းသဝ် ဝၼ်းတိတ်ႉၼႆႉ မၼ်းၸႂ်ႈၵႂႃႇၸွမ်း ၵႂႃႇလႄႇလိပ်းႁဵၼ်းသၽႃႇဝ ၵႂႃႇဝႆႈၵျွင်း ၵႂႃႇဝတ်ႉ ၵႂႃႇၵျွင်းလႄႈ ၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ ၵႂႃႇသၵ်ႉၶူဝ်းလႄႈ ၸိူင်ႉၼႆၼေႃႈ ၵႂႃႇၵဵပ်းပႃ ၵဵပ်းႁွႆလႄႈ ၸိူင်ႉၼႆၶႃႈၼေႃႈ ၵေႃႈယၢမ်ႈၶႃႈၼႃႇ။ မိူဝ်ႈၵေႃႉလဵၵ်ႉၼႆႉၶႃႈၼေႃႈ တူဝ်ထူပ်းမိူဝ်ႈၵေႃႉလဵၵ်ႉ ပွတ်းဢွၼ်ႇတွၼ်ႈၼိုင်ႈၶႃႈ။ ၽႂ်လႂ်တီႈမိူဝ်ႈၵေႃႉလဵၵ်ႉ မီးတူဝ်ထူပ်းၸိူင်ႉႁိုဝ်ၼႆၵေႃႈ ၶႆႈၼႄၵၼ်လႆႈၶႃႈၼႃႇ။ ပေႃးယဝ်ႉ သၢႆမွၵ်ႇႁွမ် ယင်းမီးတူဝ်ထူပ်းပႃးဝႃႈ ယၢမ်ႈယူႇတီႈႁိူၼ်းႁေၵေႃႈ လူမ်းလူင်မႃးႁေ ၽတ်ႉဢဝ်လင်ၶႃးၵႂႃႇၼႆ ဢၼ်ၼႆႉၵေႃႈ ယၢမ်ႈတူဝ်ထူပ်းမိူၼ်ၵၼ်ၶႃႈၼႃႇ။ ယၢမ်ႈၺႃးမႃးမိူၼ်ၵၼ် ၼႂ်းၸၢတ်ႈပၢၼ်ၼႆၶႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၶႃႈၼေႃႈ မႃးဢုပ်ႇမႃးလၢတ်ႈမႃးၶႆႈၼႄ ပီႈၼွင်ႉၶႃႈၵေႃႈ မီးၸိူင်ႉၼင်ႇၼႆၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။